မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် တေလႆႈဝႃႈမီးလွင်ႈၶဵင်ႈၶႅင်လႄႈ မိူၼ်ႁၢင်ႈဝႃႈႁႅင်းမႃးၸိူင်ႉၼႆၶႃႈဢေႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းလူင်ဢမေႇရိၵၼ်ႇသၢမ်လမ်းၶႃႈ ထုၵ်ႇၺႃးတၢင်းၾၢႆႇဢီႇရၢၼ်ႇၶဝ်ၼၼ်ႉ ပိုတ်ႇတိုၵ်း ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းတီႈလတ်းၽၢၼ်ႇတၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉသေၵေႃႈ မုင်ႈၼႃႈၸူးဢၢဝ်ႇဢူဝ်ႇမၢၼ်ႇ လႆႈႁူႉဝႃႈ တၢင်းၾၢႆႇဢီႇရၢၼ်ႇၶဝ်ၼၼ်ႉ ဢဝ်တင်းတရူၼ်းဝႃႈ ယဝ်ႉၵေႃႈ ၶိူင်ႈၵွင်ႈဝႃႈ ပႃးၸဵမ်ႁိူဝ်းဝႆးၼႆႉၶႃႈၼႃႇ ၶဝ်ႈၸူးႁိမ်းၸမ်ႁိူဝ်းဢမေႇရိၵၼ်ႇ ယဝ်ႉၵေႃႈ မီးလွင်ႈပိုတ်ႇတိုၵ်းၵႂႃႇသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇတပ်ႉသိုၵ်းဢမေႇရိၵၼ်ႇၶႃႈ ယိုၼ်ယၼ်လၢတ်ႈဝႃႈ ႁိူဝ်းတင်းသၢမ်လမ်းၼႆႉ ဢမ်ႇလႆႈႁပ်ႉလွင်ႈလူႉၵွႆဢီႈသင် ပေႃးယဝ်ႉၵေႃႈ ဢမ်ႇမီးၵူၼ်းဢၼ်ၼိူဝ်ႁိူဝ်းၼၼ်ႉ လႆႈႁပ်ႉလွင်ႈတၢင်းၸဵပ်းမၢတ်ႇသင်ၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးဝႆႉဢၼ်ၶိူင်ႈႁႄႉၵင်ႈၽေးဝႃႈသင်ဝႃႈ ႁဵတ်းၸိူင်ႉၼႆ ၵႅတ်ႇၵင်ႈဝႆႉလႆႈတင်းမူတ်း ႁဵတ်းၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ တၢင်းၾၢႆႇဢီႇရၢၼ်ႇၶဝ်တႄႉၵေႃႈ လၢတ်ႈဝႃႈ လွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉၼႆ ႁဵတ်းႁႂ်ႈမီးလွင်ႈလူႉသုမ်းယႂ်ႇလူင်တေႃႇႁိူဝ်းဢမေႇရိၵၼ်ႇဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈဝႃႈ တၢင်းၾၢႆႇဢမေႇရိၵၼ်ႇ မီးလွင်ႈတွပ်ႇတႅၼ်းၶိုၼ်းၸိူင်ႉႁိုဝ်ၼႆၶႃႈဢေႃႈ။ ဝၢႆးလင်သေ ႁိူဝ်းဢမေႇရိၵၼ်ႇ ထုၵ်ႇၺႃးပိုတ်ႇတိုၵ်းယဝ်ႉၼႆ တၢင်းၾၢႆႇတပ်ႉသိုၵ်းဢမေႇရိၵၼ်ႇၼႆႉၵေႃႈ လႆႈသူင်ႇႁိူဝ်းမိၼ်တိုၵ်းလႄႈတင်းႁႄႇလီႇၶွပ်ႉတႃႇၼႆႉၶႃႈၼႃႇ ၵႂႃႇတုမ်ႉတွပ်ႇၶိုၼ်းၵမ်းလဵဝ်ၶႃႈ။ ပေႃးယဝ်ႉၵေႃႈ မုင်ႈၸူးလၢႆလၢႆပိုၼ်ႉတီႈ ၼိူဝ်ၽႅၼ်ႇလိၼ်ဢီႇရၢၼ်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈ ၵုၼ်ၵေႇၼႆၶႃႈ ၼႆႉၵေႃႈ မီးလွင်ႈပိုတ်ႇတိုၵ်းသႂ်ႇတီႈႁိမ်းႁွမ်းတႃႈႁိူဝ်းပႃႇမၼ်ႇၼႆၼေႃႈ။ ဢၼ်ၼႆႉၵေႃႈ ဢီႇရၢၼ်ႇၶဝ်ၸႂ်ႉႁဵတ်းပဵၼ်ပိုၼ်ႉတီႈလမ်ႇလွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ထႅင်ႈတီႈၼိုင်ႈသမ်ႉ ပဵၼ်တီႈမိူင်းပၼ်ႇတႃႇဢႃႇပၢတ်ႉၼႆၶႃႈ။ ဢၼ်ၼႆႉသမ်ႉပဵၼ်တီႈ တပ်ႉပၢင်သဝ်းတပ်ႉႁိူဝ်း ဢၼ်တီႈယႂ်ႇတီႈသုတ်းၶွင်ဢီႇရၢၼ်ႇၼႆၶႃႈဢေႃႈ။ ႁူမ်ႈပႃးထိုင်ပိုၼ်ႉတီႈဢၼ်ပွႆႇၶိူင်ႈၵွင်ႈဝႃႈ ယဝ်ႉၵေႃႈ သုၼ်ပွင်ၵၢၼ် ပေႃးယဝ်ႉၵေႃႈ ႁွင်ႈၵၢၼ်ၾၢႆႇၶၢဝ်ႇ ၾၢႆႇၸွပ်ႇၶၢဝ်ႇၶွင်ဢီႇရၢၼ်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တေလႆႈဝႃႈလၢႆပိုၼ်ႉတီႈ ႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မီးၶေႃႈတူၵ်းလူင်းၵိုတ်းတိုၵ်းၵၼ်ဝႆႉယူႇၼေႃႈ။ ပဵၼ်သမ်ႉဝႃႈမီးလွင်ႈပိုတ်ႇတိုၵ်းၵၼ်ႁၢဝ်ႈႁႅင်း တႄႇဝႃႈ ၵူၺ်းၵႃႈဝႃႈ တင်းသွင်ၾၢႆႇၼႆႉတႄႉၵေႃႈ ယင်းတိုၵ်ႉႁၵ်ႉသႃဝႆႉလွင်ႈၵိုတ်းတိုၵ်းၵၼ်ယူႇၼႆၶႃႈဢေႃႈ။ တၢင်းၾၢႆႇဢမေႇရိၵၼ်ႇလၢတ်ႈဝႃႈ လွင်ႈပိုတ်ႇတိုၵ်းၼႆႉၼႃႇ မၼ်းပဵၼ်ၵၢၼ်ၵႅတ်ႇၵင်ႈတူဝ်ၸဝ်ႈၵဝ်ႇၵူၺ်း လႄႈ ဢမ်ႇၶႂ်ႈႁႂ်ႈသၢႆငၢႆငဝ်းလၢႆးမၼ်းၼႆႉ တိုဝ်းႁၢဝ်ႈႁႅင်းၵႂႃႇထႅင်ႈလိူဝ်သေၼႆႉ ႁဵတ်းၸိူင်ႉၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ တၢင်းၾၢႆႇၽူႈၶူၼ်ႉၶႂႃႉပၵ်းတႃၶဝ်တႄႉၵေႃႈ ႁၼ်ထိုင်ဝႃႈ သၢႆငၢႆငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉတႄႉ မၼ်းပဵၼ်လွင်ႈတီႈဢၼ်ဢွၼ်ႇဝႆ တႄႉတႄႉ ပဵၼ်လွင်ႈတီႈဢၼ်လႄႇပၵ်းတႃတႄႉတႄႉ ႁဵတ်းၼႆၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးလွင်ႈပိုတ်ႇတိုၵ်းသႂ်ႇၵၼ်ၵမ်းသိုဝ်ႈ ႁဵတ်းၵေႃႈ တေလႆႈဝႃႈပဵၼ်ပွၵ်ႈၵမ်းတီႈဢၼ်ႁၢဝ်ႈႁႅင်းတီႈသုတ်း ၼႂ်းႁွပ်ႈလၢႆဝူင်ႈ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် လၢတ်ႈထႅင်ႈဝႃႈ လွင်ႈတီႈဢၼ်ဢီႇရၢၼ်ႇၶဝ် လိူၵ်ႈပိုတ်ႇတိုၵ်းသႂ်ႇႁိူဝ်းတိုၵ်းၶွင်ဢမေႇရိၵၼ်ႇ ထိုင်သၢမ်လမ်းမိူဝ်ႈလဵဝ်ၵၼ်ၼႆႉၼႆ မၼ်းၼႄႁႂ်ႈႁၼ်ဝႃႈ တၢင်းၾၢႆႇဢီႇရၢၼ်ႇၶဝ်ၼၼ်ႉ ၶတ်းၸႂ်တီႈတေမိပ်ႇဢီးႁႂ်ႈဢမေႇရိၵၼ်ႇၼၼ်ႉ ၵိုတ်းလွင်ႈပိၵ်ႉလွမ်ႉႁွပ်ႈတၢင်းပၢင်ႇလၢႆႇ ႁဵတ်းၼႆဢေႃႈ။ တီႈဢၼ်တိုၵ်ႉႁဵတ်းႁႂ်ႈဢီႇရၢၼ်ႇၼႆႉ ႁူပ်ႉထူပ်းၺႃးလွင်ႈၵပ်းၵိၼ်းတၢင်းၾၢႆႇပၢႆးမၢၵ်ႈမီး ၼင်ႇႁၢဝ်ႈၵႅမ်ႈၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ပဵၼ်ၶေႃႈမုၼ်းဢၼ်တိုၵ်ႉဢွၵ်ႇမႃးမိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်းၼႆၶႃႈဢေႃႈ။ သၢႆငၢႆငဝ်းလၢႆးတႄႉ တေသိုပ်ႇပဵၼ်ႁိုဝ်ၵႂႃႇတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၼေႃႈ။ ၵမ်းၼႆႉၶႃႈႁဝ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။ ဝႂ်ၵပ်းတူဝ်မၢတ်ႈၽူင်တဵၼ်ႇဢၼ်ဝႃႈၼၼ်ႉၼႆ မၼ်းပဵၼ်ဝႂ်တွၼ်ႈတႃႇတူဝ်ႁဝ်း ႁဝ်းပဵၼ်ၵူၼ်းမိူင်းလႂ်ၵေႃႈ လူဝ်ႇမီးဝႆႉၶႃႈၼေႃႈၼႆ မႅၼ်ႈတႄႉယဝ်ႉၶႃႈ။ ဝႂ်ၵပ်းတူဝ်ၼႆႉ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးဝႂ်ၵပ်းတူဝ်တႄႉၵေႃႈ ႁဝ်းၶႃႈၵေႃႈမီးသုၼ်ႇလႆႈၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ မူၺ်ငိုၼ်းၶႃႈ ၸိုဝ်ႈၾၢႆႇတႆးၼႆၼေႃႈ။ ထႅင်ႈၵေႃႉသမ်ႉဝႃႈ ဢွမ်ငိုၼ်းၶႃႈ ဢမ်ႇၸႂ်ႈမူၺ်ငိုၼ်း ဢေႃႈ ဝႃႈၼၼ်ၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈဢၼ်ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မၼ်းၼၢင်းၼၼ်ႉ ၺႃးပိူၼ်ႈႁဵတ်းသႂ်ႇၼႆၶႃႈဝႃႈၼႆ။ ဢလူဝ်း တေႃႇထိုင်ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉမီးယူႇၶႃႈၼေႃႈ လွင်ႈတၢင်းယုမ်ႇယမ်ၸိူင်ႉၼႆၵေႃႈၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ၸွင်ႇႁဵတ်းၵၢၼ်ၵၼ်ၶႃႈ မိူဝ်ႈၼႆႉ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ တေလႆႈဝႃႈၵၢမ်ႇလီၶႃႈၼေႃႈ။ တၼ်းမိူဝ်ႈလႂ်ၵေႃႈ ႁပ်ႉထွမ်ႇလႆႈယူႇတႃႇသေႇ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယွၼ်ႉသင်လႄႈ သမ်ႉသႂ်ႇသိူဝ်ႈၶူဝ်းၼၢႆးၶၢဝ် ၶဝ်ႈၶႅင်ၼေႃႈဝႃႈ။ ၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇငၢဝ်း တီႈလိုဝ်းလင်ဝႆႉယူႇ ႁဵတ်းၸိူင်ႉၼႆၶႃႈၼေႃႈ။ မႃးထႅင်ႈၶႃႈ တၢင်းဝူၼ်ႉမၼ်းၼၢင်း ဢမ်ႇမီးယဝ်ႉယူဝ်ႉဝႃႈ ၽၼ်းတၢင်းႁၼ်ထိုင်မႃး။ ၼႆႉၵေႃႈ ပဵၼ်လွင်ႈတီႈဢၼ်လီသေလၢႆၸွမ်းတႄႉၶႃႈၼႃႇ ၼႂ်းထႃႇၼႃႉတီႈႁဝ်းပဵၼ်ၼၢင်းယိင်းဝႃႈ ပဵၼ်ၵူၼ်းၼုမ်ႇဝႃႈ သင်ဝႃႈၸိူင်ႉၼႆၼေႃႈ။ ဢၼ်တႄႉမၼ်းၼႆႉ မၼ်းၼၢင်းၵေႃႈ ပဵၼ်ၵူၼ်းၼုမ်ႇၶႃႈၼေႃႈ ယဝ်ႉၵေႃႈ ပဵၼ်ၵူၼ်းႁၢင်ႈလီႁၢင်ႈငၢမ်းၼႆ ဢၼႃႇၵၢတ်ႈၼႆႉ မၼ်းၸိုၼ်ႈပၢင်ႇသႂ် ယဝ်ႉၵေႃႈ ဢၼႃႇၵၢတ်ႈၼႆႉ မၼ်းမီးထႅင်ႈ ၶၢဝ်းယၢဝ်းၶၢဝ်းၵႆ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ သမ်ႉမႃးၺႃးသၢႆငၢႆငဝ်းလၢႆးၸိူင်ႉၼႆႁေၼႆ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉၶႃႈၼႃႇ။ ဢေႃႈ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵၢၼ်တီႈႁဝ်းၶႃႈ ႁၵ်ႉသႃဝႆႉ ပိုၼ်းတူဝ်ၸဝ်ႈၵဝ်ႇႁဝ်း ႁႂ်ႈမၼ်းၶႅမ်ႉၶႅမ်ႉ ႁႂ်ႈမၼ်းႁၢင်ႈလီ ႁႂ်ႈမၼ်းဢမ်ႇမီးဢမူဝ်းဝႃႈ ႁၢင်ႈဝႃႈ သင်ဝႃႈၸိူင်ႉၼႆၼႆႉၶႃႈၼႃႇ မၼ်းတေလီတေႃႇၸိုဝ်ႈသဵင်ဝႃႈ ပိူင်ၾၢင်ဝႃႈ ၵႃႈၼၼ်ႉၵူၺ်းဢမ်ႇၵႃး မၼ်းတေမီးၽွၼ်းလီပႃးထႅင်ႈ လၢႆလၢႆပၢႆးၶႃႈဢေႃႈ။ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇတၢင်ႇၵၢၼ် ၵႂႃႇႁဵတ်းၵၢၼ်သေတီႈတီႈၼႆႉၶႃႈၼႃႇ မၢင်တီႈၼႆႉ ပိူၼ်ႈတေယွၼ်းပႃး လွင်ႈဝႂ်ႁပ်ႉႁွင်း လွင်ႈဝႃႈႁဝ်းၶႃႈၼႆႉ ပဵၼ်ၵူၼ်းဢမ်ႇမီးတၢင်းၽိတ်းလႄႈ ဢမ်ႇယၢမ်ႈႁဵတ်းတၢင်းၽိတ်း ဢမ်ႇမီးတၢင်းၽိတ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ၵူၼ်းတီႈဢၼ်တေၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း ဝႃႈယွၼ်းဝီႇသႃႇမႃး မဵဝ်းမၢင်မဵဝ်းၼႆႉၼႆ ပိူၼ်ႈၵေႃႈသမ်ႉယွၼ်းတူၺ်းပႃးလွင်ႈၼႆႉ ၸိူင်ႉၼႆၶႃႈၼႃႇ။ ဢေႃႈ ပေႃးဝႃႈ ပဵၼ်ၵူၼ်းတီႈဢမ်ႇမီးပိုၼ်း ဢၼ်ယၢမ်ႈႁဵတ်းႁုၵ်ႉ ႁဵတ်းၽိတ်းဝႃႈ ဢမ်ႇမီးဢမူဝ်းဝႃႈ သင်ဝႃႈ ႁဵတ်းၸိူင်ႉၼႆ ဝႃႈတေႁဵတ်းတေသၢင်ႈသင် မၼ်းၵေႃႈငၢႆႈၶႃႈ။ ၵူၺ်းၵႃႈဝႃႈ ပေႃးဝႃႈမီးဢမူဝ်းယဝ်ႉၼႆတႄႉ မၼ်းၵေႃႈၶႂ်ႈယၢပ်ႇဢိတ်း ႁဵတ်းၼႆၶႃႈၼေႃႈ။ ယၢပ်ႇၼမ်ၵေႃႈယၢပ်ႇဢိတ်း ႁဵတ်းၸိူင်ႉၼႆၼႃႇ။ မၼ်းတေမီးလၢႆလၢႆတွၼ်ႈၶႃႈၼေႃႈ။ ပေႃးဝႃႈဢမူဝ်းမၼ်း ဢႃႇယုမၼ်းမူတ်းယဝ်ႉၼႆၵေႃႈ မၼ်းၵေႃႈပဵၼ်ၵႂႃႇထႅင်ႈမဵဝ်းၼိုင်ႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ မၼ်းၵေႃႈႁၢမ်ႈၵိုၵ်းပိုၼ်းၸဝ်ႈၵဝ်ႇၵႂႃႇယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈၼႆႉတႄႉ မၼ်းၵေႃႈသွၼ်ႁႂ်ႈႁူႉဝႃႈ တေႁဵတ်းတေသၢင်ႈဢီႈသင်ၵေႃႈ လူဝ်ႇသတိဝီႇရိယ ယူႇတႃႇသေႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပဵၼ်တွၼ်ႈသွၼ်ၼေႃႈ ပီႈၼွင်ႉၼေႃႈ။ ႁဝ်းႁႃးပီႈၼွင်ႉၵေႃႈ ဢဝ်ပဵၼ်တွၼ်ႈသွၼ်ၶႃႈၼႃႇ။ သေလၢႆၼေႃႈ။ ပီႈၼွင်ႉၶႃႈ ၸွင်ႇဝႃႈၼၼ်ႁႃႉ ဢၼႃႇၵၢတ်ႈၼႆႉ တိုၵ်ႉႁၢင်ႈလီၼၼ်ႉ ပဵၼ်ၵူၼ်းၼုမ်ႇဢွၼ်ႇၶႃႈၼေႃႈ။ ၵူၼ်းႁၢင်ႈလီႁၢင်ႈငၢမ်းၼႆႉ ၸိူင်ႉၼႆၵေႃႈမီးၼေႃႈဝႃႈ။ ဢေႃႈ ၼၼ်ႉယဝ်ႉၶႃႈ။ လၢႆလၢႆၵေႃႉ ပိူၼ်ႈၵေႃႈမီးၵႂၢမ်းထၢမ်ၶႃႈၼေႃႈဝႃႈ ႁဵတ်းသင်လႄႈ မၼ်းပဵၼ်မႃးလႄႈၸိူင်ႉၼႆ ပိူၼ်ႈၵေႃႈဢမ်ႇတၵ်ႉဝႃႈမၼ်းၼႃႇႁႃႉၼေႃႈဝႃႈ ႁၢင်ႈဝႃႈႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉတႄႉ ႁဝ်းၶႃႈၵေႃႈဢမ်ႇႁူႉၸွမ်းမိူၼ်ၵၼ်ၼႆၶႃႈ။ ၵူၺ်းၵႃႈဝႃႈ မၼ်းၵေႃႈလႆႈတွၼ်ႈသွၼ်ထႅင်ႈၶႃႈၼေႃႈ။ ပဵၼ်သမ်ႉဝႃႈႁဝ်း တေမီးမိူၼ်ၸိူင်ႉဝႃႈ ၵူၼ်းတူၺ်းလွမ်ႁႃႉ မီးႁူဝ်ၼႃႈႁႃႉသင်ႁႃႉၼႆ ၵၢၼ်တီႈႁဝ်းၶႃႈဢဝ်တူဝ်ၸဝ်ႈၵဝ်ႇႁဝ်းႁဵဝ်ႇၵေႃႈ ႁဝ်းလဵပ်ႈႁဵၼ်းတူၺ်းလီလီ မိူဝ်ႈဝႃႈႁဝ်းၶႃႈတေႁဵတ်းတေသၢင်ႈသင်ၼၼ်ႉၼႆ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ ပေႃးၺႃးမႃးၼႆၵေႃႈ ယၢပ်ႇဢဝ်လႃႇၼႄႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ လႆႈငိၼ်းငိူၵ်ႈၵိၼ်ၵူၼ်းၵေႃႈ ၸႂ်ဢမ်ႇလီၸွမ်းတႄႉယဝ်ႉၶႃႈ။ ဝူတ်ႈၵၢမ်ႇဝၼ်းသုတ်းသဵင်ႈထိုင်မႃးၼႆၵေႃႈ ဢမ်ႇလိူဝ်လႆႈၼၼ်ႉယဝ်ႉၼႆဝႃႈ။ ၼၼ်ႉယဝ်ႉၶႃႈၼေႃႈ။ မၢင်ပိုၼ်ႉတီႈၼႆႉၶႃႈၼႃႇ မၼ်းမီးတူဝ်သတ်း မိူၼ်ၸိူင်ႉဝႃႈ ငိူၵ်ႈဝႃႈ ငူးဝႃႈ ၸိူဝ်းၼႆႉ ၵိၼ်ၵူၼ်းႁႂ်ႈၼႆ လီၵူၼ်းၼႃႇၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁဝ်းတႄႉယူႇသဝ်းမိူင်းတႆး ၵတ်းၵတ်းယဵၼ်ယဵၼ်လႄႈ ဢၢပ်ႇၼိုင်ႈဝၼ်းၼိုင်ႈပွၵ်ႈၵူၺ်းၶႃႈ။ ဢေႃႈ ၸႂ်ႈၶႃႈ။ ၼိုင်ႈဝၼ်းၼိုင်ႈပွၵ်ႈၵေႃႈ ၶႅမ်ႉယဝ်ႉၶႃႈၼႃႇ ၵိုင်ႇငၢမ်ယဝ်ႉၼႆၶႃႈ။ ဢေႃႈ မႂ်ႇသုင်ၵၢင်ၼႂ်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ ဢေႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလၢႆၼႆၶႃႈၼႃႇ။ ႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈ။ တွၼ်ႈၼႆႉတႄႉၵေႃႈ ဢုပ်ႇဢူဝ်းၵၼ်ၶႃႈၼေႃႈ။ မိူဝ်ႈၼႆႉတႄႉ ဢုပ်ႇပီႈၼွင်ႉၶႃႈ လႃႈဢိတ်းၼိုင်ႈၼႆၶႃႈၼႃႇ။ ၵူႈပွၵ်ႈတႄႉၵေႃႈ တေဢုပ်ႇၵၢင်ၼႂ်ၸဝ်ႉၸဝ်ႉ မိူင်းဢမ်ႇပႆႇလႅင်း ႁဵတ်းၼႆၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ပေႃးဝႃႈၵၢင်ဝၼ်းၼႆၸိုင် ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ တေဢွၵ်ႇၵႂႃႇႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ။ မၢင်ၸိူဝ်းၵေႃႈ ႁဵတ်းၵၢၼ်တီႈႁေႃတီႈႁိူၼ်း၊ မၢင်ၸိူဝ်းၵေႃႈ ပႂ်ႉသဵင်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ႁဝ်းၵေႃႈဢမ်ႇပၼ်ႁႅင်းဝႃႈ လွင်ႈၼၢင်းငၢမ်းၼုင်ႈၶူဝ်းၸဝ်ႈၶၢဝ်ၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ဢမ်ႇလီႁဵတ်းၸိူင်ႉၼၼ်ဝႃႈ။ ၵေႃႈပဵၼ်တွၼ်ႈသွၼ်ဢၼ်ယႂ်ႇလူင်တႄႉတႄႉၼႆၶႃႈၼေႃႈ။ ပဵၼ်တွၼ်ႈသွၼ်ဢၼ်ယႂ်ႇလူင်တႄႉတႄႉၶႃႈၼေႃႈ။ မႃးထႅင်ႈၶႃႈ ႁၼ်မႃးၼမ်ၼႃႇ ၵူၼ်းယႃႉၽူဝ်ယႃႉမေးၵၼ်ၼႆၶႃႈဝႃႈ။ ဢေႃႈ ၼၼ်ႉယဝ်ႉၼႃႇ ဢၼ်တႄႉတႄႉမၼ်းၶႃႈၼႃႇ ၶႃႈႁဝ်းၶႂ်ႈပၼ်တၢင်းၶဝ်ႈၸႂ်ဝႃႈ ဢၼ်ၾိင်ႈႁဝ်းၼႆႉ ႁဝ်းမၼ်း သိၼ်ႁႃႈၼႆႉၼေႃႈ ပေႃးဝႃႈႁဝ်းၶႃႈတိုၵ်ႉၵမ်လႆႈသိၼ်ႁႃႈၼႆႉ မၼ်းၵေႃႈလီယဝ်ႉၶႃႈၼႃႇ ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းယူဝ်းယူဝ်းၶႃႈၼေႃႈ။ မိူၼ်ၸိူင်ႉဝႃႈ ဢမ်ႇႁႅမ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ ဢမ်ႇၵူတ်ႉလုၵ်ႈထုၵ်ႇမေးပိူၼ်ႈ ဢမ်ႇလႅၼ်ပိူၼ်ႈၼေႃႈ ဢမ်ႇၵိၼ်လဝ်ႈမဝ်းမီးသိင်ႇၵျေႃႇ လိုမ်းႁၢင်ႈလိုမ်းတူဝ်သေ ထိုင်တီႈပေႃးတိူဝ်ႉၶိူၵ်ႈပိူၼ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ ပေႃးဝႃႈမႃးၼႆ ၽူဝ်မေးၵၼ် ၵူၼ်းၼႂ်းႁိူၼ်းလဵဝ်ၵၼ်လႄႈ ၸိူင်ႉၼႆၶႃႈၼေႃႈ မၼ်းၵေႃႈ ၵိုင်ႇလီမေႃႁၵ်ႉၵၼ်ၼေႃႈ မေႃဢုပ်ႇဢူဝ်းၵၼ် ၼႃႈႁိူၼ်းဢုၼ်ႇဢူၵ်းဢုၼ်ႇၸႂ် ပေႃးယဝ်ႉၵေႃႈ လူဝ်ႇသိုဝ်ႈယူဝ်းတေႃႇၵၼ်ၼႆၼေႃႈ။ ၶႃႈတႄႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ဝႃႈ မိူၼ်ၼင်ႇၵူၼ်းတီႈပဵၼ်ၽူဝ်မေးၵၼ်ၼႆႉ မၼ်းတၢပ်ႈလူဝ်ႇၶႅင်ႇၵၼ်ၶႃႈၼႃႇ။ မၢင်ၵေႃႉၼႆႉ ၶဝ်ႁဵတ်းၶႅင်ႇၵၼ်ၶႃႈၼႃႇ မိူၼ်ၸိူင်ႉဝႃႈ ၽူႈၸၢႆးသူၵႂႃႇဢုပ်ႇသၢဝ်ႁႃႉ ပေႃးသူဢုပ်ႇသၢဝ် ႁဝ်းၵေႃႈဢုပ်ႇမၢဝ်ႇ ပေႃးသူဢုပ်ႇမၢဝ်ႇ ႁဝ်းၵေႃႈဢုပ်ႇသၢဝ် ႁဵတ်းႁႂ်ႈၶႅင်ႇၵၼ်ၼႆၵေႃႈ ဢဝ်ၼႃႈႁိူၼ်းၼႆႉ တႅၵ်ႇယၢႆႈၵႂႃႇၼႆၶႃႈၼေႃႈ။ ၼႃႈႁိူၼ်းတႅၵ်ႇယၢႆႈၼႆၵေႃႈ မၼ်းတိူဝ်ႉၶိူၵ်ႈလၢႆမဵဝ်းၼေႃႈ။ ပေႃးဝႃႈမီးလုၵ်ႈမီးလၢင်းၼႆၵေႃႈ ယိင်ႈၶႅၼ်းတိူဝ်ႉၶိူၵ်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းတီႈဢၼ်မေႃႁၵ်ႉသႃလုမ်းလႃးၼႃႈႁိူၼ်းလႆႈၼႆႉ ပဵၼ်ၵူၼ်းၵတ်ႉၶႅၼ်ႇမဵဝ်းၼိုင်ႈၵွၼ်ႇၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႄႇၼႆႉလႄႈ ႁႃၵဝ်းၸွမ်းမိူင်းဢီႇရၢၼ်း ၸူဝ်ႈတိုၵ်း ပႅတ်ႇပႃးၶႄႇယဝ်ႉ မိူင်းၸွင်ႇတေလီ ဢမ်ႇလူဝ်ႇပဵၼ်ၵူၼ်း ဢေႃႈ ဝႃႈၼၼ်ၶႃႈ။ သၢႆငၢႆငဝ်းလၢႆးၼႆႉ တေပဵၼ်ႁိုဝ်မႃးၵေႃႈ ဢမ်ႇႁူႉယဝ်ႉၶႃႈၼႃႇ။ လူၺ်ႈထွမ်ႇၶၢဝ်ႇငၢဝ်းၼႆၵေႃႈ ၼိုင်ႈဝၼ်းၼႆႉ မၼ်းၵေႃႈမီးလွင်ႈလၢၵ်ႇလၢႆးၼေႃႈ။ ၵျွၵ်ႉမႄးထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၼႆၶႃႈ။ မႃးထႅင်ႈၶႃႈ လီဢဵတ်းလူ ၵူၼ်းႁဵတ်းၵၢၼ်ၼႂ်းလႅတ်ႇၶဝ်တႄႉၶႃႈၼေႃႈ တေမႆႈတၢၼ်ႇႁိုဝ်လူင်ၼႆၼေႃႈ။ မႅၼ်ႈဢေႃႈ ဢူဝ်း လီဢဵတ်းလူတႄႉတႄႉၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵူၼ်းတီႈဢၼ်ယူႇၸွမ်းၶႅမ်ႉဝႃႈ ယူႇၸွမ်းႁွင်ႈၵႅပ်ႈၵႅပ်ႈ မီးဢႄးၵွၼ်းၼႆ မၼ်းၶၢၼ်ၸႂ်တႄႉၶႃႈၼႃႇ။ ၶႃႈသႂ်ႇမၢၵ်ႇႁွမ်ၵေႃႈ ယၢမ်ႈတူဝ်ထူပ်းမႃးၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ မၼ်းမႆႈႁွၼ်ႉၼႆၼေႃႈ။ ပေႃးဝႃႈမီးဢႄးၵွၼ်းၼႆ ဢလူဝ်း ပိုတ်ႇၽတ်ႉလူမ်းၵေႃႈ ပဵၼ်လူမ်းႁွၼ်ႉထႅင်ႈၼႆ ၶၢၼ်ၸႂ်ပေႉၸႂ်ၼႃႇ။ ၵေႃႈလႄႈဢဝ်ၽႃႈၸုပ်ႇၼမ်ႉ ယဝ်ႉၵေႃႈ မႃးၸဵတ်ႉတူဝ် သင်ဝႃႈၸိူင်ႉၼႆ ယဝ်ႉၵေႃႈ ၵႆႉၵႆႉဢၢပ်ႇၼမ်ႉႁႂ်ႈၼႆၼေႃႈ။ မႃးထႅင်ႈၶႃႈ မိူင်းသၢႆမွၵ်ႇႁွမ်ယူႇၼၼ်ႉ ၸွင်ႇမႆႈၶႃႈႁႃႉ။ ဢေႃႈ တီႈၶႃႈယူႇၼႆႉ မၼ်းမႆႈႁႅင်းၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းႁွတ်ႈထိုင်မႃးၶၢဝ်းမႆႈဢေႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ်ၼႆႉ ယင်းတိုၵ်ႉလႆႈၼုင်ႈသိူဝ်ႈၼႃယူႇ သိူဝ်ႈၼႃယူဝ်းယူဝ်း ၸိူင်ႉၼႆၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ၶၢဝ်းၵတ်းႁႅင်းတႄႉၵေႃႈ လႆႈၼုင်ႈပဵၼ်လၢႆထၢပ်ႈ ႁဵတ်းၸိူင်ႉၼႆၶႃႈဢေႃႈ။ မၢင်ဝၼ်းမၼ်းၵေႃႈႁွၼ်ႉမႆႈ ပေႃးဝႃႈႁွၼ်ႉမႆႈၼႃႇၵေႃႈ မၼ်းတေပဵၼ် 18 19 20 ႁဵတ်းၸိူင်ႉၼႆၵူၺ်း။ ပေႃးဝႃႈမၼ်းမႆႈႁႅင်းၼႃႇ ဢႃႇလႃႇ မၢင်ဝၼ်းၵေႃႈထိုင် 28 29 ၼႆၵေႃႈ မၼ်းမႆႈမွၵ်ႈဝၼ်း သွင်ဝၼ်းႁဵတ်းၼႆၵေႃႈ ၵမ်းၵေႃႈၾူၼ်တူၵ်း ႁဵတ်းၼႆၶႃႈၼႆႉ။ တၢင်းၼႆႉတႄႉ တေလႆႈဝႃႈ ဢမ်ႇပေႃးမႆႈႁႅင်းၼႆၶႃႈ။ ၼၢင်းငၢမ်းၼၼ်ႉ ဢမ်ႇၸႂ်ႈၸဝ်ႈပုတ်ႉထၶႃႈႁႃႉ။ ဢေႃႈ ဢၼ်ၼႆႉၶႃႈၵေႃႈ ဢမ်ႇႁူႉမိူၼ်ၵၼ်ၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈႁဵတ်းသၢင်ႈ ၸဝ်ႈမုၼ်ၸဝ်ႈၸၢင်းပွမ် ၸဝ်ႈၶၢဝ်ပွမ်ၼႆႉ တုမ်ႉတိူဝ်ႉသႃႇသၼႃႇ ဢၼ်ၸၢဝ်းၶိူဝ်းပုတ်ႉထႁဝ်း ၼပ်ႉယမ်ၵိူဝ်းလီ တီႈသုတ်းတႄႉၶႃႈ။ ႁဝ်းၵေႃႈဢမ်ႇပၼ်ႁႅင်း လွင်ႈႁဵတ်းတၢင်းသၢင်ႈၶဝ်ၶႃႈၼႆၼေႃႈ။ ဢေႃႈၶႃႈ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ၸိူင်ႉပီႈႁဝ်းၶႃႈဝႃႈမႃး မႅၼ်ႈတႄႉၶႃႈၼေႃႈ။ မိူၼ်ၼင်ႇမႄႈၶၢဝ်ဝႃႈ ၸဝ်ႈၸၢင်းဝႃႈ မုၼ်ၸဝ်ႈမုၼ်ၸၢင်းဝႃႈၼႆ မၢင်ၸဝ်ႈၼႆႉ ပိူၼ်ႈၵေႃႈတိုဝ်းၵမ်တႄႉတႄႉၶႃႈၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ၸႂ်ဢၼ်တႄႉဢမ်ႇတႄႉၵေႃႈ ဢမ်ႇႁူႉၶႃႈၼေႃႈ။ မႃးႁဵတ်းမႃးသၢင်ႈ မၢင်ပွၵ်ႈ ဢမ်ႇသၢင်ႈထုၵ်ႇၵေႃႈ ၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈ။ ပေႃးဝႃႈတိူဝ်ႉၶိူၵ်ႈၼႆၵေႃႈ မၼ်းၵေႃႈဢဝ်ၸိုဝ်ႈသဵင်ၼႆႉ တိူဝ်ႉၶိူၵ်ႈပႃးၵၼ်ၵႂႃႇ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉမုၼ်ၸဝ်ႈမုၼ်ၸၢင်း ၵိၼ်သုရႃႇၼမ်ႉမဝ်းဝႃႈ ၵဵဝ်ႇလူၺ်ႈလွင်ႈယႃႈမဝ်းၵမ်ဝႃႈ သင်ဝႃႈၸိူင်ႉၼႆၼေႃႈ။ လင်လင်မႃးၼႆႉ ၵႆႉႁၼ်ၶၢဝ်ႇငၢဝ်းဢွၵ်ႇမႃးၼႃႇၼႆၶႃႈၼေႃႈ။ ဢၢပ်ႇသွင်ပွၵ်ႈဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ဢၢပ်ႇၵၢင်ၼႂ် 4 မူင်း ၵၢင်ၶမ်ႈ 7 မူင်း ဢူဝ်းႁူဝ်း ပဵၼ်ၵူၼ်းတိုၼ်ႇၸဝ်ႉတႄႉၼေႃႈ။ ဢေႃႈ တိုၼ်ႇၸဝ်ႉတႄႉယဝ်ႉၶႃႈၼႄႇ။ ဢၢပ်ႇၵၢင်ၼႂ်ၵၢင်ၶမ်ႈၼႆၶႃႈၼေႃႈ။ ဢေႃႈၶႃႈ မၢင်တီႈၵေႃႈ ဢၢပ်ႇဝၼ်းသွင်ပွၵ်ႈ မၢင်တီႈၵေႃႈ ဢၢပ်ႇဝၼ်းၼိုင်ႈပွၵ်ႈ ႁဵတ်းၼႆၶႃႈၼေႃႈ။ ၾၢႆႇၼိုင်ႈ ပေႃးဝႃႈ ၾိင်ႈၾႃႉရႃႇသီႇ ႁွၼ်ႉမႆႈၼႆၵေႃႈ ၵႆႉဢၢပ်ႇလိူဝ်သေၼႆႉ ဝႃႈၸိူင်ႉၼႆၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈမိူင်းတႆးသေ ထွမ်ႇယူႇၶႃႈ။ ၵႆႉလၢတ်ႈပၼ်ၶၢဝ်ႇငၢဝ်း ၾူၼ်လူမ်းၽွင်ႈၶႃႈလႄႈ ပီႈထွမ်ႇယူႇၶႃႈ။ ဢေႃႈ လႆႈဢေႃႈ လႆႈဢေႃႈ တေၵႆႉဢဝ်မႃးလၢတ်ႈၶႃႈၼႃႇ။ မိူဝ်ႈဝူင်ႈဝၢင်းတီႈပူၼ်ႉမႃးၼႆႉၶႃႈၵေႃႈ ၵႆႉဢဝ်မႃးလၢတ်ႈၼႆႉ မၢင်ပွၵ်ႈၵေႃႈ လွင်ႈမူၼ်ႈၼေႃႈ ၸွင်ႇပီႈၼွင်ႉၶႃႈ တေၶၢၼ်ႉထွမ်ႇၵေႃႈ ဢမ်ႇႁူႉဝႃႈ ၵမ်းၵမ်းမႃးလၢတ်ႈတိၵ်းတိၵ်းႁႂ်ႈၼႆၼေႃႈ။ လီယဝ်ႉၶႃႈ တေလႆႈၸႂ်ထွမ်ႇၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ၸိုဝ်ႈၸႂ်ႈတႄႉ ၼွင်ႉသၢႆမွၵ်ႇႁွမ် သပ်းလႅင်းလွင်ႈႁွၼ်ႉမႆႈလႄႈ ၵူၼ်းမီးငိုၼ်းလႄႈ ၵူၼ်းလႆႈႁႃၵိၼ်ၸဝ်ႉၵိၼ်ၶမ်ႈ ၸိူဝ်းဢၼ် ၸိူဝ်းတႅတ်ႈတေႃးလီၼႃႇ တႅၵ်ႇလႅင်းလီၼႃႇဝႃႈ လွင်ႈႁဵတ်းၵၢၼ်ၼႂ်းလႅတ်ႇတႄႉ ပႃးႁဝ်းယဝ်ႉဝႃႈ ၵူၼ်းႁဵတ်းၵိၼ်ၵၢၼ်ႁႆႈၼႃးတႄႉ ဢမ်ႇတၢၵ်ႇလႅတ်ႇတၢၵ်ႇၾူၼ် ဢမ်ႇလႆႈလူးၼႆၼေႃႈ။ ၼၼ်ႉယဝ်ႉၶႃႈ။ ပွင်ႇၵႂၢမ်းဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈလီၶႃႈၼေႃႈ တီႈဢၼ်ၽူႈယႂ်ႇၵူၼ်းလူင်ၶဝ် ပိူၼ်ႈတႅမ်ႈမႃးပၢႆးၼႄ ႁဵတ်းၸိူင်ႉၼႆၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၼႆႉ ၼႂ်းလုၵ်ႈလုမ်ႈၾႃႉလူင်ၼႆႉၼႆ ဢၼ်ပဵၼ်ၵူၼ်းမၢင်ၸိူဝ်းၶႃႈၼေႃႈ ပိူၼ်ႈလႆႈၶၢမ်ႇၸၢၵ်ႇ ယွၼ်ႉၵွပ်ႈပိူဝ်ႈဝႃႈ သၽႃႇဝသိင်ႇဝႅတ်ႉလွမ်ႉ ႁွၼ်ႉမႆႈ ႁဵတ်းၸိူင်ႉၼႆ မၢင်ၸိူဝ်းသမ်ႉ ပွႆႇဢွၵ်ႇၶႃႇပွၼ်ႇၼႆႉ ၼမ်ၼႃႇ သင်ဝႃႈႁဵတ်းၸိူင်ႉၼႆၼႃႇၼေႃႈ။ ပေႃးဝႃႈ ၽွၼ်းတုမ်ႉယွၼ်ႈမႃးၼႆ ၶဝ်ၵေႃႈဢမ်ႇလႆႈႁပ်ႉ ၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆ။ မႂ်ႇသုင်ၶႃႈ ယူႇတီႈသီႇပေႃႉ ထွမ်ႇယူႇၵူႈၶလိပ်ႉၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ မႃးထႅင်ႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၵဵင်းမႂ်ႇတႄႉၵေႃႈ ၾူၼ်ၵေႃႈတိုၵ်ႉလီယူႇ လူမ်းၵေႃႈတိုၵ်ႉလီယူႇၶႃႈ။ 2-3 ဝၼ်းၼႆႉ ၵတ်းလီၼႃႇ။ ဢေႃႈ ၸႂ်ႈႁႃႉ ယိၼ်းၸူမ်းၸွမ်းၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၼႆၼေႃႈ။ ဢမ်ႇၸၢင်ႈၵိူတ်ႇလုၵ်ႈဢွၼ်ႇၵူၺ်းၶႃႈဢေႃႈၼႆဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၸၢႆးတေႃႇၸၢႆးႁၵ်ႉၵၼ်ၼႆၼေႃႈ။ မိူဝ်ႈလဵဝ်ၼႆႉ ၵႆႉႁၼ်ၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈတူၺ်းတၢင်းၼွၵ်ႈၼႆၶႃႈၼႃႇ ႁဝ်းတူၺ်းဢမ်ႇဢွၵ်ႇၶႃႈၼေႃႈဝႃႈ ၵူၼ်းၵေႃႉၼႆႉ ၶဝ်ၸိူၵ်ႈၽူႈၸၢႆးႁႃႉ ၵျိူၵ်ႈၽူႈယိင်းႁဵတ်းၼႆဢႃႇ။ မၢင်ပွၵ်ႈမၢင်လႂ် ႁၼ်ၵူၼ်းၸၢႆးသွင်ၵေႃႉ ပႆၵႂႃႇၸွမ်းၵၼ် မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ႁဝ်းၵေႃႈဝူၼ်ႉဝႃႈ ပိူၼ်ႈပဵၼ်ဢူၺ်းၵေႃႉၵၼ် ပဵၼ်တႆးၵေႃႉၵၼ်ၵူၺ်း ႁဵတ်းၼၼ်ၸႂ်ႈႁႃႉ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢမ်ႇသင်ထုၵ်ႇ ပိူၼ်ႈပဵၼ်ၵူႈၵၼ် ႁဵတ်းၸိူင်ႉၼႆၶႃႈၼႃႇ ၼေႃႈ။ ၸွင်ႇဝႃႈၼၼ်ႁႃႉ။ မိူၼ်ၸိူင်ႉ ပေႃးတူၺ်းတၢင်းၼွၵ်ႈတႄႉ တူၺ်းဢမ်ႇပေႃးဢွၵ်ႇၶႃႈၼႃႇ။ မၼ်းတေမီးလၢႆလၢႆသဵၼ်ႈႁႃႉ မူႇႁဝ်းၵေႃႈ ဢမ်ႇႁူႉမိူၼ်ၵၼ်ၼေႃႈ။ မၢင်ၵေႃႉသမ်ႉ မီးၸႂ်ၼၢင်းယိင်းၼႆ ပိူၼ်ႈၵေႃႈ ႁၢင်ႈၶိူင်ႈပဵၼ်ၼၢင်းယိင်းၵမ်းလဵဝ်ၼႃႇ။ ၵူၺ်းၼႃႇ မၢင်ၵေႃႉၼႆႉသမ်ႉ ႁၵ်ႉၵူၼ်းၸၢႆးၶိုၼ်းယူႇ ၵူၺ်းၵႃႈ ၼႃႈတႃ လွင်ႈၼုင်ႈသိူဝ်ႈၽႃႈသိူဝ်ႈၶူဝ်းၵေႃႈ ႁၢမ်ႈမိူၼ်ၵူၼ်းၸၢႆးၵူၺ်း ႁဵတ်းၸိူင်ႉၼႆ။ မႃးထႅင်ႈၶႃႈ။ ၸိုဝ်ႈမၼ်းႁွင်ႉၽီမရၼၼႆ ဢိူဝ်ႈ ၼၼ်ႉ ဢေႃႈ သမ်ႉဝႃႈၼၼ်။ မႃးထႅင်ႈၶႃႈ ဢမ်ႇလီၼေႃႈဝႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ AI ၸႂ်ႈယဝ်ႉၶႃႈ။ မၼ်းတိုၵ်ႉၶိုၵ်ႉႁႅင်းၼႃႇ သၢႆငၢႆငဝ်းလၢႆး လုၵ်ႈလုမ်ႈၾႃႉလူင်ၼႆႉ မၼ်းပဵၼ်ပၢႆးလႅၵ်ႈလၢႆႈၵႂႃႇ ဝႆးတႄႉတႄႉၼႆၶႃႈ။ ဢေႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ ႁဝ်းၶႃႈပီႈၼွင်ႉၼႆႉၵေႃႈ လႆႈဢုပ်ႇလႆႈဢူဝ်းၵၼ်ၶႃႈၼေႃႈ ၵၢၼ်ဝႃႈ AI ၵၢၼ်ဝႃႈ မိူၼ်ၸိူင်ႉဝႃႈ ၵူၼ်းတီႈဢၼ်ပိူၼ်ႈႁဵၼ်းၾၢႆႇ IT ၶဝ် ထႅၵ်ႉၼူဝ်ႇလူဝ်ႇၵျီႇၶဝ်ၼႆႉ ၵၢမ်ႇလီႁဵတ်းၼႆၼႃႇ။ ဢဝ်ၵႂႃႇဢဝ်မႃး ပၢၼ်မိူဝ်ႈလဵဝ်ၼႆႉ ၵူၼ်းပၢႆးၼႃႇၼႃႇ တိုၵ်ႉၶိုၵ်ႉႁႅင်းၼႃႇၼႆႉ ၵွပ်ႈပိူဝ်ႈဝႃႈ AI မႃးတႅၼ်းတၢင်ႁဵတ်းၼႆဢေႃႈ။ မႃးထႅင်ႈၶႃႈ မိူဝ်ႈလဵဝ်ၼႆႉ တႃႇႁႃၵိၼ်လဵင်ႉတွင်ႉဝႃႈသင်ဝႃႈၸိူင်ႉၼႆၵေႃႈ ယၢပ်ႇၼႃႇၼေႃႈ။ မႅၼ်ႈယဝ်ႉၶႃႈ လၢႆလၢႆပိုၼ်ႉတီႈ ပိူၼ်ႈၵေႃႈ ၶဵင်ႈၶႅင်ထတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈမိူင်းထႆးၼႆႉ ပိူၼ်ႈၵေႃႈ ၶဵင်ႈၶႅင်ထတ်းႁႅင်းႁႅင်းၼႆၼႆႉ မိူဝ်ႈၼႆႉ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ သင်ႇထတ်း ဢၼ်ပဵၼ်ၼၢႆးၼႃႈပွႆးၸႃးၼႆႉၶႃႈ ဝႃႈၼႆ မိူဝ်ႈလဵဝ်ၼႆႉၼႃႇ။ ပေႃးယဝ်ႉၵေႃႈ ပိူၼ်ႈယွၼ်းတၢင်းႁူမ်ႈမိုဝ်းထိုင် ၵူၼ်းဝၢၼ်ႈၵူၼ်းမိူင်းပႃး သင်ၸိူဝ်ႉၼင်ႇဝႃႈ ႁူပ်ႉထူပ်းႁၼ်ၼႆၵေႃႈ ႁႂ်ႈတိူင်ႇလၢတ်ႈလႆႈ ႁဵတ်းၼႆၼႆႉ ၵမ်းၼၼ်ႉလႄႈ မၼ်းငၢႆႈငၢႆႈဝႃႈ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၼၢႆးၼႃႈပွႆးၸႃးၼႆၸိုင် ပီႈၼွင်ႉႁဝ်းၶႃႈ တေႁၼ်မႅၼ်ႈၸႂ်ႁႃႉ။ မၢင်ၵေႃႉၼႆႉ ဢၼ်ၵႆႉဢွၵ်ႇၼႃႈဢွၵ်ႇတႃၸိူင်ႉၼႆၶႃႈၼႃႇ ၶႃႈႁၼ်တီႈၼႂ်းၶွမ်းမႅၼ်ႉၶၢဝ်ႇထႆးၶဝ်ၼေႃႈ ပိူၼ်ႈၵေႃႈၵႂႃႇလၢတ်ႈ ႁဝ်းႁၼ်တီႈႁိူၼ်းသီလမ်ၼႆႉယဝ်ႉ ႁၼ်ၶဝ်မႃးတူင်ႉၼိုင်မႃးႁူၺ်းၸိူင်ႉၼၼ်ၸိူင်ႉၼႆဢေႃႈ ၼႆဝႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇမိူၼ်ၵၼ်ၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁဵတ်းသၢင်ႈဢမ်ႇမႅၼ်ႈတီႈမၼ်းၶႃႈလႄႈ တုမ်ႉတိူဝ်ႉပႃး သရေႇၼႃႈတႃမၼ်းၼၢင်းၸွမ်းယဝ်ႉၼႆ မႅၼ်ႈဢေႃႈ သေလၢႆတႄႉၼႃႇ။ တိုၵ်ႉပဵၼ်ၵူၼ်းၼုမ်ႇၵူၼ်းႁၢင်ႈလီၼႆႉ သမ်ႉမႃးၺႃးၸႃႇတႃႇၵၢမ်ႇၸိူင်ႉၼႆႁေၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ယွၼ်ႉဢမ်ႇမီးပၢႆးဝူၼ်ႉလႄႈတၢင်းႁူႉႁိုဝ် မိူဝ်ႈတႄႇပူတ်းထွၼ်ၼၼ်ႉ မၼ်းၼၢင်းပၢႆဝႃႈ မၼ်းဢမ်ႇလႆႈၽိတ်းသင်ၼႆလူးၵွၼ်ႇ။ သင်မၼ်းၼၢင်းယွမ်းၽိတ်း ၼွမ်းၽိတ်းၵမ်းလဵဝ်ၼႆၸိုင် တၢင်းၽိတ်းၼၵ်း ယင်းတေမဝ်ၵႂႃႇႁိုဝ် ဢမ်ႇမဝ်ၵႂႃႇၵေႃႈ ယင်းတေမီးၵူၼ်းဢီးလူၽွင်ႈၵွၼ်ႇၶႃႈဢေႃႈ။ ဢၼ်ၼႆႉတွပ်ႇၶၢဝ်ႇမိူဝ်ႈတႄႇၼၼ်ႉ ယင်းဢမ်ႇယိုၼ်ဝႃႈတူဝ်ၵဝ်ႇၽိတ်းၶႃႈဢေႃႈ ဝႃႈၼၼ်ႁႃႉ။ ယိၼ်းၸူမ်းယႂ်ႇၼမ်တီႈပီႈႁဝ်းၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သင်ၽဵင်ႇတၢင်းႁၼ်ထိုင်ၶႃႈတႄႉ ဢမ်ႇၵိုင်ႇလႅပ်ႈၶႃႈ ယဝ်ႉၵေႃႈဢမ်ႇၵိုင်ႇလီႁဵတ်းၶႃႈ ယွၼ်ႉပိူဝ်ႈဝႃႈ ပိူၼ်ႈၶျႃႉဝၢင်းလွင်ႈႁၢင်ႈၶိူင်ႈႁၢင်ႈၽၢင်လဝ်းငၢမ်းတင်းမူတ်းယဝ်ႉလႄႈ ၸင်ႇၵႂႃႇၼုင်ႈၶၢဝ်ၶႃႈဢေႃႈ။ ပေႃးဝႃႈပဵၼ်မႄႈၶၢဝ်မႄႈၶျီးယဝ်ႉၼႆ ပၵ်းမွၵ်ႇၵူၺ်းၵေႃႈယင်းၽိတ်းၶႃႈလူးၼေႃႈ။ ပေႃးတေသပ်းလႅင်းၵေႃႈမၼ်းယၢဝ်းၶႃႈ။ ဢေႃႈ ယိၼ်းၸူမ်းၶႃႈ သပ်းလႅင်းမႃးၵႃႈၼႆႉၵေႃႈ ယိၼ်းၸူမ်းၼႃႇယဝ်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မၼ်းၼၢင်းၶႂ်ႈၸိုဝ်ႈသဵင်ယႂ်ႇသေႁဵတ်းၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်းႁၼ်ထိုင်တီႈ လီသူၼ်ၸႂ်ႁႅင်းၼႆ မိူဝ်ႈလဵဝ်ၼႆႉၶႃႈၼႃႇ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈႁႃႉ ၵူၼ်းႁဝ်းၼႆႉ မၼ်းယိူင်ႈၵၼ်ၼႃႇ မိူၼ်ၸိူင်ႉၼင်ႇ မိူဝ်ႈပွၵ်ႈၼိုင်ႈၼႆႉ ၵူၼ်းၵေႃႉၼၼ်ႉ မၼ်းႁဵတ်းလၢၵ်ႇလၢၵ်ႇလၢႆးလၢႆးယဝ်ႉ မၼ်းလိုဝ်းလင်ၵႂႃႇ ႁဝ်းၵေႃႈႁဵတ်းလၢၵ်ႇလၢၵ်ႇလၢႆးလၢႆး ယူႇၶႄႈႁဝ်းတေၸၢင်ႈလိုဝ်းလင် ႁဵတ်းၸိူင်ႉၼႆ ၵူၺ်းၵႃႈဝႃႈၼႆႉ ဢမ်ႇသင်ထုၵ်ႇၵေႃႈ သမ်ႉၸၢင်ႈပဵၼ်ၼႆယဝ်ႉၼႆၼေႃႈ။ မၢင်ပွၵ်ႈမၢင်လႂ် ၵူၼ်းတီႈဢၼ်ပိူၼ်ႈဢွၵ်ႇမႃးလၢတ်ႈမႃးၸႃမႃးႁဵတ်းၶွၼ်ႇထႅၼ်ႉဝႃႈသင်ဝႃႈၸိူင်ႉၼႆၵေႃႈမိူၼ်ၵၼ်ၶႃႈၼႃႇ။ မၢင်ၸိူဝ်းၼႆႉၵေႃႈ ၸူဝ်းၵၼ်ႁဵတ်းလွင်ႈလၢၵ်ႇလၢၵ်ႇလၢႆးလၢႆးဝႃႈႁင်ဝႃႈႁဵတ်းၼႆၼေႃႈ။ ပေႃးဝႃႈႁဵတ်းႁႂ်ႈမၼ်းဢွင်ႇၵႂႃႇတႄႉၵေႃႈ မၼ်းၵေႃႈလီၼေႃႈ။ ပေႃးဝႃႈမၼ်းဢွင်ႇၵႂႃႇႁေၼႆ ဢၼ်တီႈမၼ်းၺႃးၶိုၼ်းၼႆၵေႃႈ မၼ်းၼႃႇႁႅင်းၼႃႇၼေႃႈ။ မိူၼ်ၸိူင်ႉၼၢင်းငၢမ်းၺႃးၼႆႉၼေႃႈ ႁမ်ႉတေၸၢင်ႈၺႃးတၢမ်ႇၶွၵ်ႈတၢမ်ႇႁၢင်ႈၼႆ ဢလူဝ်း သေလၢႆဢၼႃႇၵၢတ်ႈၼေႃႈ။ ၼၼ်ႉယဝ်ႉၶႃႈ ဢၼ်တီႈၶႃႈသၢႆမွၵ်ႇႁွမ် ၶႂ်ႈပၼ်တၢင်းၶဝ်ႈၸႂ်တႄႉ ဢမ်ႇဝႃႈႁဝ်းၶႃႈတေႁဵတ်းတေသၢင်ႈဢီႈသင်ၵေႃႈယဝ်ႉၶႃႈၼေႃႈ ႁဵတ်းၵႂႃႇယူဝ်းယူဝ်းၼႆႉၶႃႈ ၵႂႃႇလွႆးလွႆးၶႃႈၼေႃႈ ၵႂႃႇလွႆးလွႆးႁဵတ်းၼႆၶႃႈၼႃႇ မၼ်းတေလႆႈမဝ်ၸႂ်ဢိတ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈၼၢင်းၶႃႈ ယွၼ်းပၼ်တၢင်းၶႃႈ ယၢမ်ႈမႃးၽြႃး ႁၵ်ႉ ဢၼ်ၼႆႉ ၶႂ်ႈ ၵမ်းၶႃႈၼႃႇ ၶႃႈတေယွၼ်းဢၢၼ်ႇ ဢၼ်ပီႈႁဝ်းၶႃႈတႅမ်ႈမႃး ပီႈၼၢင်းၶႃႈ ယွၼ်းပၼ်တၢင်းဢၼ်ၶႃႈ ယၢမ်ႈမႃးၽြႃးႁၵ်ႉၵူၼ်းတၢႆ တၢင်ၵူၼ်းတၢင်းယူႇ ႁဵတ်းသင်ၵူၼ်းဢမ်ႇမေႃ ဝၢင်းၶႂၢင်းပၼ်ၵၼ်ၶႃႈၼေႃႈ လီဢၢမ်းတႄႉ။ ဢေႃႈ ဢၼ်ၼႆႉၶႂ်ႈဝႃႈႁဵတ်းသင်လႄႈ ၵူၼ်းပႆႇဝၢင်းၶႂၢင်းပၼ်ၵၼ်ၼႆၶႃႈ။ ဢေႃႈ ဢၼ်ၼႆႉၼႆႉ တေလႆႈဝႃႈၸိူင်ႉႁိုဝ်ၶႃႈၼႆ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လွင်ႈပွႆႇဝၢင်းၶႂၢင်းပၼ်ၵၼ် ဢၼ်ဝႃႈၼႆႉ မၼ်းၵေႃႈမီးမဵဝ်းမၼ်းၼႃႇၶႃႈ။ တႄႉၵေႃႈ ႁၼ်ထိုင်ဝႃႈၸိူင်ႉၼႆ မၢင်မဵဝ်းမဵဝ်းၵေႃႈ ပွႆႇဝၢင်းၶႂၢင်းပၼ်ၵၼ်လႆႈ၊ မၢင်မဵဝ်းမဵဝ်းၵေႃႈ ဢမ်ႇပွႆႇဝၢင်းၶႂၢင်းပၼ်ၵၼ်လႆႈ ႁဵတ်းၼႆၼၼ်ႉၼႃႇၼေႃႈ ၸွင်ႇဝႃႈၼၼ်ၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ဢုပ်ႇဢူဝ်းၵၼ်ၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တေယွၼ်းဢုပ်ႇၽိုင်ႈဢိတ်းၼိုင်ႈ ဢုပ်ႇတွၼ်ႈၵၢင်ဝၼ်းၼႆဝႃႈ ၵူၺ်းၼႃႇ ပဵၼ်ၵၢင်ၶိုၼ်း ပဵၼ်ၵၢင်ၶိုၼ်းတီႈၶႃႈယဝ်ႉၼႆၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႃးထႅင်ႈၶႃႈ ၶွပ်ႈၸႂ်လႆႈႁူႉငဝ်းလၢႆးဢီႇရၢၼ်ႇ ၵဵဝ်ႇလူၺ်ႈလွင်ႈပၢင်တိုၵ်းၵူႈလွင်ႈလွင်ႈတႄႉၶႃႈဢေႃႈ။ ပေႃးတႆးႁဝ်းၺႃးၽူႈၼမ်း လူႉသဵင်ႈႁူဝ်ပၢၵ်ႇႁူဝ်သိပ်း ပွၵ်ႈလဵဝ်ပီလဵဝ် ၸိူင်ႉၼၼ်တႄႉ ဢမ်ႇႁတ်းဝူၼ်ႉယဝ်ႉၼေႃႈ ငိၼ်းယႃႇထူပ်းၵူၺ်းလႃႈၼႆ ၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ ပေႃးဝႃႈမႃးတူၺ်း ၵဵဝ်ႇလူၺ်ႈလွင်ႈဢီႇရၢၼ်ႇၼႆႉၶႃႈၼႃႇ လႆႈႁၼ်လၢႆလၢႆၵေႃႉ ၽူႈႁူႉၶဝ်ၶႃႈၼေႃႈ ပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ လွင်ႈဢၼ်ၶဝ်တမ်းဝၢင်းၼႆႉ မၼ်းၶႂ်ႈၸိုဝ်ႈၸႂ်ႈဝႆႉ ႁဵတ်းၸိူင်ႉၼႆၶႃႈဝႃႈၼႆ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈမၢင်တီႈမၢင်တွၼ်ႈၼႆႉၶႃႈၼေႃႈ ပေႃးဝႃႈပိူၼ်ႈၵႂႃႇၺွပ်းၽူႈၼမ်းႁႃႉသင်ႁႃႉၼႆ ၵေႃႈၵၢၼ်ၼႆႉမၼ်းၸၢင်ႈပၼ်ႇႁဵတ်းၼႆ ၸွင်ႇမႅၼ်ႈၵႃႈႁိုဝ်။ ၵူၺ်းၵႃႈဝႃႈ ပေႃးဝႃႈတူၺ်းတီႈဢီႇရၢၼ်ႇၼႆႉသမ်ႉၼႆ ၵေႃႉၼိုင်ႈၵႂႃႇ ၵေႃႉၼိုင်ႈမႃး ၵေႃႉၼိုင်ႈၵႂႃႇ ၵေႃႉၼိုင်ႈမႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ လွင်ႈဝၢင်းၽႅၼ် ၼႃႈတီႈပုၼ်ႈၽွၼ်းၶဝ်ၼၼ်ႉ မၼ်းၶႂ်ႈၶိုၵ်ႉၶႅမ်ႉဝႆႉႁဵတ်းၼႆ ၵွပ်ႈၼၼ်လႄႈ ၶၢဝ်းယၢမ်းၽၢၼ်ႇပူၼ်ႉမႃးပဵၼ်ၵႃႈႁိုဝ်ၵေႃႈ ၶဝ်ၵေႃႈယင်းတိုၵ်ႉၶဵင်ႇတႃႉလႆႈယူႇၼႆဝႃႈ။ မၢင်ၵေႃႉပိူၼ်ႈၵေႃႈပၼ်တၢင်းႁၼ်ထိုင်ၸိူင်ႉၼၼ်ၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶိင်ႇၶၢဝ်းႁွၼ်ႉၼႆႉၵေႃႈလီၵူဝ်ၼႃႇၼႆဝႃႈ။ မႅၼ်ႈဢေႃႈ ႁွၼ်ႉၼႆႉမၼ်းၶၢၼ်ၸႂ်တႄႉၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ဢၼ်တူဝ်ႁွၼ်ႉၵေႃႈ ၸႂ်ယႃႇပေႁွၼ်ႉပႃး။ ပေႃးဝႃႈထိုင်ၶိင်ႇၶၢဝ်းႁွၼ်ႉမႃးၼႆ ၵူၼ်းႁဝ်းၵေႃႈ ၸႂ်ပိတ်းၸႂ်ပွတ်းလႆႈၼေႃႈ မၼ်းယူႇယၢပ်ႇ မၼ်းၶၢၼ်ၸႂ်ၸိူင်ႉၼႆၶႃႈၼႃႇ။ မၼ်းၵေႃႈၸၢင်ႈတိုၵ်ႉၶိုၵ်ႉတေႃႇလွင်ႈၵၢၼ်လွင်ႈငၢၼ်းဝႃႈသင်ဝႃႈၸိူင်ႉၼႆ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁၼ်လီယူႇၶႃႈ။ ပေႃးဝႃႈ ၶူင်းသၢင်ႈႁဵတ်းမႃး ပိူဝ်ႈပိုၼ်ၽႄႈလွင်ႈၵႂၢမ်းသွၼ်ၽြႃးပဵၼ်ၸဝ်ႈ ၵဵဝ်ႇလူၺ်ႈလွင်ႈပုတ်ႉထသႃႇသၼႃႇၼႆ ႁၼ်လီယူႇၶႃႈၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ မုၼ်ၸၢင်းၸဝ်ႈ AI ၶႃႈၼေႃႈ။ ပဵၼ်ၵူၼ်းလဵၵ်း တေလႆႈဝႃႈၼႆၼေႃႈ မုၼ်ၸၢင်းဢၼ်တီႈပိူၼ်ႈဢဝ် ထႅၵ်ႉၼူဝ်ႇလူဝ်ႇၵျီႇႁဵတ်းဝႆႉၼၼ်ႉၼႆၶႃႈ။ မႃးထႅင်ႈၶႃႈ ပိူၼ်ႈတႄႉၼင်ႇႁိုဝ် သႃႇသၼႃႇပုတ်ႉထၸဝ်ႈတေ ႁိူင်းႁိူဝ်ႈၼၼ်ႉ ၶတ်းၸႂ် သၢင်ႈႁႂ်ႈမီးၵူၼ်းၸၢၵ်ႈ ဢၼ်ဢၢင်ႈႁဵတ်းၽိတ်းၼၼ်ႉၵွၼ်ႇၼေႃႈဝႃႈ။ ၶွပ်ႈၸႂ်လႆႈႁူႉၶၢဝ်ႇၶႃႈဝႃႈ။ ဢေႃႈၶႃႈ ယိၼ်းလီၶႃႈ။ ဢေႃႈ ၼၼ်ႉယဝ်ႉၶႃႈ မိူဝ်ႈပူၼ်ႉမႃးၼႆႉ ပဵၼ်တီႈမိူင်းၵျပၢၼ်ႇၼေႃႈ ၵမ်းၼႆႉသမ်ႉပဵၼ်တီႈၵူဝ်ႇရီႇယႃႇၸၢၼ်းၼႆၶႃႈဝႃႈၼႆ ၶဝ်ပိုတ်ႇတူဝ်ၵူၼ်းၸၢၵ်ႈ မုၼ်ၸၢင်းၵူၼ်းၸၢၵ်ႈ တေလႆႈဝႃႈၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈႁၼ်ထိုင်ဝႃႈ ဢူဝ်း လီမိူၼ်ၵၼ်လူးၼႆ ထွမ်ႇထမ်းထွမ်ႇႁၢင်ႈႁေ ပေႃးယဝ်ႉၵေႃႈ ဢမ်ႇတၢပ်ႈလူဝ်ႇမႆႈၸႂ်ဝႃႈ တေမီးၶၢဝ်ႇငၢဝ်း ဢမ်ႇလီဢမ်ႇလၵ်းဢွၵ်ႇမႃး ဝႃႈသင်ဝႃႈၸိူင်ႉၼႆႁႄႉၼႆၼေႃႈ။ မႃးထႅင်ႈၶႃႈ ႁဝ်းတႄႉဢၢပ်ႇၼိုင်ႈဝၼ်းသွင်ပွၵ်ႈၶႃႈဢေႃႈ ႁဝ်းၵူဝ်မဵၼ်ၶႃႈၼေႃႈ ဝႃႈၼၼ်ထႅင်ႈၼႆၼေႃႈ။ ဢေႃႈၶႃႈ လီယဝ်ႉၶႃႈ။ ဢၼ်ပေႃးဝႃႈႁဝ်းၶႃႈမႃးထွမ်ႇတူၺ်းလွင်ႈဢၢပ်ႇၼမ်ႉၼႆႉၶႃႈၼႃ မၼ်းၵေႃႈယူႇတီႈတၢင်းသူင်ၵျိူၵ်ႈသေ ပေႃးယဝ်ႉၵေႃႈယူႇတီႈၾိင်ႈၾႃႉ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇၶႃႈ သၢႆမွၵ်ႇႁွမ်ၼႆႉၵေႃႈ မိူဝ်ႈၶႃႈ မၢင် တေလႆႈဝႃႈၸိူင်ႉႁိုဝ် ပေႃးဝႃႈႁဝ်းၶႃႈယူႇၼႂ်းပိုၼ်ႉတီႈဢၼ်မႆႈ ႁဝ်းၵေႃႈဢၢပ်ႇၼိုင်ႈဝၼ်းလႆႈသွင်ပွၵ်ႈၼႆၶႃႈၼေႃႈ။ ဢဝ်ၶႄႈဝႃႈသွင်ပွၵ်ႈတႃႇသေႇ ႁဵတ်းၸိူင်ႉၼႆၼႃႇ။ ပေႃးဝႃႈယူႇတီႈမိူင်းၵတ်းၼႆသမ်ႉ ထႅင်ႈမဵဝ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉတႄႉၵေႃႈ ဢမ်ႇဝႃႈတေယူႇမိူင်းမႆႈမိူင်းၵတ်း ႁဵတ်းတိုၼ်းဢၢပ်ႇၼမ်ႉ ၼိုင်ႈဝၼ်းလႄႈသွင်ပွၵ်ႈ ႁဵတ်းၸိူင်ႉၼႆၵေႃႈမီးၼႆၶႃႈၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ တီႈမိူင်းဢီႇရၢၼ်းၶဝ်ၼႆႉၵေႃႈ ၺႃးၽေးဢၼ်ၼိုင်ႈယဝ်ႉဢၼ်ၼိုင်ႈၶႃႈၼေႃႈ။ မိူဝ်ႈဝႃးၼႆႉ လႆႈထွမ်ႇၶၢဝ်ႇငၢဝ်းၵႂႃႇႁမ်ႉ ပဵၼ်ဢၼ်ၼႆႉ ဢၼ်တီႈမိူင်းၶဝ်ၼႃႇ ၺႃးၾႆးမႆႈဢႃႇၼေႃႈ။ တီႈၵႃလိမႆႈၼႃႇၶႃႈဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ၸိုဝ်ႈမၼ်းႁွင်ႉၽီမႃႇရၢၼ်ႇၼႆ ဢိူဝ်ႈ ၼၼ်ႉဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈၸိုဝ်ႈဢၼ်တီႈပိုၼ်ႉတီႈ ဢၼ်ၺႃးၾႆးမႆႈ ၶႂ်ႈဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၺႃးၽေးၾႆးမႆႈ ႁဵတ်းၼႆၶႃႈဝႃႈၼႆ။ တီႈၼႂ်းမိူင်းဢီႇရၢၼ်းၼႆႉ ၵူၼ်းမိူင်းၶဝ်ၵေႃႈ တုၵ်ႉၶၼႃႇ မိူဝ်ႈလဵဝ်ဢႃႇ တုၵ်ႉၶ ၸိူင်ႉႁဝ်းထွမ်ႇၵႂႃႇ မိူဝ်ႈဝႃးမိူဝ်ႈသိုၼ်းၼႆႉ ၶၼ်ငိုၼ်းၵေႃႈတူၵ်းဝႃႈ သင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။